မၢႆမႃးၵွတ်ႇၵၼ်ႁဵဝ်ႉ။ သီႇထၢတ်ႈ ၸဝ်ႈမႃးႁဵတ်းမုၼ်ၸဝ်ႈႁႃႉၼႆႉ။ မိူဝ်ႈၼႆႉ ၸဝ်ႈၸွႆႈၶႃႈ ယႃႇႁႂ်ႈႁဵတ်းတၢင်းၽိတ်းလူင်ၵၼ်ၼႆ။ ၶႃႈယွမ်းတၢႆ ယွၼ်ႉၼမ်ႉမိုဝ်းၸဝ်ႈႁဝ်းယူႇ။ ၵူၺ်းၵႃႈ လွင်ႈဢဝ်သတ်းၸိူဝ်းၼႆႉတၢႆၼႆႉ မၼ်းၼၵ်းလိူဝ်လၢႆပုၼ်ႈ။ ဢၼ်ၶႂ်ႈႁူႉ ဢမ်ႇၸႂ်ႈဝႃႈ ႁဝ်းတေယူႇတေတၢႆ၊ ၵူၺ်းၵႃႈ ၸွင်ႇမီးလွၵ်းလၢႆးဢွၵ်ႇပူၼ်ႉဝူတ်ႈၵူင်းသမ်ႇသရႃႇ လွင်ႈၵိူတ်ႇလႄႈတၢႆၼၼ်ႉႁိုဝ်။ သင်ၸိူဝ်ႉဝႃႈမီး ယိူင်းမၢႆၶႃႈ တေလႆႈႁႃႁႂ်ႈထူပ်း။ ပေႃးဢမ်ႇၸႂ်ႈၸိူင်ႉၼၼ် ၶႃႈၵေႃႈတေမိူၼ်သတ်းၸိူဝ်းၼႆႉ ဢမ်ႇမီးၼမ်ႉတွၼ်းသင်သေ ၵိူတ်ႇၵိူတ်ႇတၢႆတၢႆ။ သတ်းၸိူဝ်းၼႆႉ ၶဝ်ပေႉမီးဝူတ်ႈသင် ထိုင်တီႈၸဝ်ႈႁဝ်းပေႃးလႆႈဢဝ်သၢႆၸႂ်ၶဝ်သေ ဝၢင်ႇသၢၵ်ႈလႃႇ။ ၶဝ်ၵေႃႈယူႇၸွမ်းထၢတ်ႈသီႇပိူင်မိူၼ်ႁဝ်း။ သႃႇသၼႃႇဢီႈသင် ဢၼ်သွၼ်ႁႂ်ႈၶႃႈႁႅမ်သၢႆၸႂ်ပိူၼ်ႈသေ လွင်ႈႁၢႆႉၼၼ်ႉတေႁၢႆလၢႆၵႂႃႇ။ သင်သတ်းၸိူဝ်းၼႆႉမေႃလၢတ်ႈၵႂၢမ်းတႄႉ ၶဝ်တေလၢတ်ႈဝႃႈ ၵူၼ်းၸိူဝ်းၼႆႉတေလႆႈသၢႆႈတႅၼ်း ဝူတ်ႈၵၢမ်ႇႁဝ်းၶိုၼ်း။ ပေႃးၸိူင်ႉၼႆလႄႈဝႃႈသႃႇသၼႃႇ၊ ပေႃးၼၼ် ၽူႈသူင်သိၼ်ဢူၼ်ႈဢွၼ်ႇၵေႃႉၼႆႉ ယွၼ်းလၢတ်ႈဝႃႈမၼ်းဢမ်ႇၸႂ်ႈသႃႇသၼႃႇ။ ဢူၺ်းလီၶႃႈ ၸွႆႈၶႃႈ ယႃႇႁႂ်ႈၶႃႈပႆၼိူဝ်သဵၼ်ႈတၢင်းယုမ်ႇယမ်ၽိတ်း။ တေဢဝ်ၼႆႉၵႂႃႇၼႃႈ။ ၼႂ်းတိူင်းမၵ်ႉၶထ ၽႂ်တေဢမ်ႇလႆႈဢဝ်သတ်းဝၢင်ႇသၢၵ်ႈ။ သီႇထၢတ်ႈ ႁဝ်းဢမ်ႇၶႂ်ႈႁၼ်သူပဵၼ်ၸိူင်ႉၼႆ၊ ႁဝ်းဢမ်ႇပႄႉၸႂ်ႁၼ်လႆႈ။ ပိမ်ႇပိသႃႇရ လႆႈၼွၼ်းၼိူဝ်ၽႃႈၽေး၊ တွၼ်ႈတႃႇသီႇထၢတ်ႈသမ်ႉ လႆႈၼွၼ်းၼိူဝ်ၼင်လိၼ်မိူင်း။ ဢမ်ႇၸႂ်ႈလၢႆးမၼ်း သီႇထၢတ်ႈ။ မိူဝ်းယူႇၸွမ်းႁဝ်းတီႈႁေႃလႃႈ၊ ႁဝ်းတေဢမ်ႇပၼ်ၽႂ်ယႃႉလွင်ႈၼင်ႈသမႃႇထိသူ။ ဢမ်ႇလႆႈၶႃႈ ၸဝ်ႈပိမ်ႇပိသႃႇရဢိူၺ်း။ ဝၼ်းမိူဝ်ႈၼႆႉ ၶႃႈၸွႆႈသတ်းဢမ်ႇမီးတၢင်းၽိတ်းၼႆႉလႆႈသေတႃႉ ၵူၺ်းၵႃႈၵူၼ်းႁဝ်းၵေႃႈတေလႆႈမိူၼ်မၼ်း ဢၼ်တေလႆႈၶၢမ်ႇတၢမ်ႇ တၢင်းတုၵ်ႉၶၸၢတ်ႈပၢၼ်။ တၢင်းတုၵ်ႉၶလႄႈလွင်ႈတၢင်းၸဵပ်းသႅပ်ႇၼႆႉ မီးၵူႈၸွၵ်းၵူႈၸဵင်ႇ။ ပေႃးၶႃႈၵႂႃႇထိုင်တီႈဢၼ်ဢမ်ႇမီးတၢင်းတုၵ်ႉၶၼၼ်ႉလႆႈ ၶႃႈၵေႃႈတေဢွၼ်ဢဝ်ပိူၼ်ႈၵႂႃႇထိုင်တီႈဢၼ်ၵတ်းယဵၼ်ၼၼ်ႉလႆႈယူႇၼင်ႇၵဝ်ႇ။ ႁဝ်းဢမ်ႇတွၼ်ႉႁၼ်ၽႂ် ဢၼ်ယွမ်းၸုၼ်ႉပၼ်တၢင်းသိူဝ်းၸဝ်ႈၵဝ်ႇ တႃႇတၢင်းသိူဝ်းပိူၼ်ႈ။ မႁႃႇပုရိသ